ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးယဝ်ႉၶႃႈၼေႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈ သီႇပေႃႉတီႈမိူဝ်ႈယၢမ်းၵၼ်လႆႈၶႃႈၼေႃႈ။ ဢေႃႈၶႃႈ 11 ၶႃႈ။ ၽ တၢင်ႇၼႃႈၽႅတ်ႈ ၽိၼ်၊ ၽ တၢင်ႇၼႃႈၽႅတ်ႈ ယၵ်း ၽိၼ်ႇ၊ ၽ တၢင်ႇၼႃႈၽႅတ်ႈ ၸမ်ႈ ၽိၼ်ႈ၊ ၽ တၢင်ႇၼႃႈၽႅတ်ႈ ၸမ်ႈၼႃႈ ၽိၼ်း၊ ၽ တၢင်ႇၼႃႈၽႅတ်ႈ ၸမ်ႈတႂ်ႈ ၽိၼ်ႈ၊ ၽ တၢင်ႇၼႃႈၽႅတ်ႈ ၶိုၼ်ႈ ၽိၼ်ႊ။ ၽိၼ် ၽိၼ်ႇ ၽိၼ်ႈ ၽိၼ်း ၽိၼ်ႉ ၽိၼ်ႊ။ 11 ၶႃႈ။ ၽ တၢင်ႇၼႃႈၽႅတ်ႈ ၽိၼ်၊ ၽ တၢင်ႇၼႃႈၽႅတ်ႈ ယၵ်း ၽိၼ်ႇ၊ ၽ တၢင်ႇၼႃႈၽႅတ်ႈ ၸမ်ႈ ၽိၼ်ႈ၊ ၽ တၢင်ႇၼႃႈၽႅတ်ႈ ၸမ်ႈၼႃႈ ၽိၼ်း၊ ၽ တၢင်ႇၼႃႈၽႅတ်ႈ ၸမ်ႈတႂ်ႈ ၽိၼ်ႈ၊ ၽ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ ၽိၼ်ႊ။ ၽိၼ် ၽိၼ်ႇ ၽိၼ်ႈ ၽိၼ်း ၽိၼ်ႉ ၽိၼ်ႊ။ 13 ၶႃႈ။ မ တၢင်ႇၼႃႈၽႅတ်ႈ မိၼ်၊ မ တၢင်ႇၼႃႈၽႅတ်ႈ ယၵ်း မိၼ်ႇ၊ မ တၢင်ႇၼႃႈၽႅတ်ႈ ၸမ်ႈ မိၼ်ႈ၊ မ တၢင်ႇၼႃႈၽႅတ်ႈ ၸမ်ႈၼႃႈ မိၼ်း၊ မ တၢင်ႇၼႃႈၽႅတ်ႈ ၸမ်ႈတႂ်ႈ မိၼ်ႈ၊ မ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ မိၼ်ႊ။ မိၼ် မိၼ်ႇ မိၼ်ႈ မိၼ်း မိၼ်ႉ မိၼ်ႊ။ 14 ၶႃႈ။ ယ တၢင်ႇၼႃႈၽႅတ်ႈ ယိၼ်၊ ယ တၢင်ႇၼႃႈၽႅတ်ႈ ယၵ်း ယိၼ်ႇ၊ ယ တၢင်ႇၼႃႈၽႅတ်ႈ ၸမ်ႈ ယိၼ်ႈ၊ ယ တၢင်ႇၼႃႈၽႅတ်ႈ ၸမ်ႈၼႃႈ ယိၼ်း၊ ယ တၢင်ႇၼႃႈၽႅတ်ႈ ၸမ်ႈတႂ်ႈ ယိၼ်ႉ၊ ယ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ ယိၼ်ႊ။ ယိၼ် ယိၼ်ႇ ယိၼ်ႈ ယိၼ်း ယိၼ်ႉ ယိၼ်ႊ။ 15 ၶႃႈ။ လ တၢင်ႇၼႃႈၽႅတ်ႈ လိၼ်၊ လ တၢင်ႇၼႃႈၽႅတ်ႈ ယၵ်း လိၼ်ႇ၊ လ တၢင်ႇၼႃႈၽႅတ်ႈ ယၵ်းၸမ်ႈ လိၼ်ႈ၊ လ တၢင်ႇၼႃႈၽႅတ်ႈ ၸမ်ႈၼႃႈ လိၼ်း၊ လ တၢင်ႇၼႃႈၽႅတ်ႈ ၸမ်ႈတႂ်ႈ လိၼ်ႉ၊ လ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ လိၼ်ႊ။ လိၼ် လိၼ်ႇ လိၼ်ႈ လိၼ်း လိၼ်ႉ လိၼ်ႊ။ 16 ၶႃႈၼေႃႈ။ လ တၢင်ႇၼႃႈၽႅတ်ႈ လိၼ်၊ လ တၢင်ႇၼႃႈၽႅတ်ႈ ယၵ်း လိၼ်ႇ၊ လ တၢင်ႇၼႃႈၽႅတ်ႈ ၸမ်ႈ လိၼ်ႈ၊ လ တၢင်ႇၼႃႈၽႅတ်ႈ ၸမ်ႈၼႃႈ လိၼ်း၊ လ တၢင်ႇၼႃႈၽႅတ်ႈ ၸမ်ႈတႂ်ႈ လိၼ်ႉ၊ လ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ လိၼ်ႊ။ လိၼ် လိၼ်ႇ လိၼ်ႈ လိၼ်း လိၼ်ႉ လိၼ်ႊ။ 17 ၶႃႈ။ ဝ တၢင်ႇၼႃႈၽႅတ်ႈ ဝိၼ်၊ ဝ တၢင်ႇၼႃႈၽႅတ်ႈ ယၵ်း ဝိၼ်ႇ၊ ဝ တၢင်ႇၼႃႈၽႅတ်ႈ ၸမ်ႈ ဝိၼ်ႈ၊ ဝ တၢင်ႇၼႃႈၽႅတ်ႈ ၸမ်ႈၼႃႈ ဝိၼ်း၊ ဝ တၢင်ႇၼႃႈၽႅတ်ႈ ၸမ်ႈတႂ်ႈ ဝိၼ်ႉ၊ ဝ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ ဝိၼ်ႊ။ ဝိၼ် ဝိၼ်ႇ ဝိၼ်ႈ ဝိၼ်း ဝိၼ်ႉ ဝိၼ်ႊ။ 18 ၶႃႈ။ ႁ တၢင်ႇၼႃႈၽႅတ်ႈ ႁိၼ်၊ ႁ တၢင်ႇၼႃႈၽႅတ်ႈ ယၵ်း ႁိၼ်ႇ၊ ႁ တၢင်ႇၼႃႈၽႅတ်ႈ ၸမ်ႈ ႁိၼ်ႈ၊ ႁ တၢင်ႇၼႃႈၽႅတ်ႈ ၸမ်ႈၼႃႈ ႁိၼ်း၊ ႁ တၢင်ႇၼႃႈၽႅတ်ႈ ၸမ်ႈတႂ်ႈ ႁိၼ်ႉ၊ ႁ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ ႁိၼ်ႊ။ ႁိၼ် ႁိၼ်ႇ ႁိၼ်ႈ ႁိၼ်း ႁိၼ်ႉ ႁိၼ်ႊ။ 19 ၶႃႈၼေႃႈ။ ဢ တၢင်ႇၼႃႈၽႅတ်ႈ ဢိၼ်၊ ဢ တၢင်ႇၼႃႈၽႅတ်ႈ ယၵ်း ဢိၼ်ႇ၊ ဢ တၢင်ႇၼႃႈၽႅတ်ႈ ၸမ်ႈ ဢိၼ်ႈ၊ ဢ တၢင်ႇၼႃႈၽႅတ်ႈ ၸမ်ႈၼႃႈ ဢိၼ်း၊ ဢ တၢင်ႇၼႃႈၽႅတ်ႈ ၸမ်ႈတႂ်ႈ ဢိၼ်ႉ၊ ဢ တၢင်ႇၼႃႈၽႅတ်ႈ ယၵ်းၶိုၼ်ႈ ဢိၼ်ႊ။ ဢိၼ် ဢိၼ်ႇ ဢိၼ်ႈ ဢိၼ်း ဢိၼ်ႉ ဢိၼ်ႊ။ ဢေႃႈၶႃႈ ယႃႇပေလူဢဝ်ၶႃႈၼေႃႈ။ ဢေႃႈၶႃႈ 11 ၶႃႈ။ ၽိၼ် ၽိၼ်ႇ ၽိၼ်ႈ ၽိၼ်း ၽိၼ်ႉ ၽိၼ်ႊ။ 12 ၶႃႈ။ ၽိၼ် ၽိၼ်ႇ ၽိၼ်ႈ ၽိၼ်း ၽိၼ်ႉ ၽိၼ်ႊ။ 13 ၶႃႈ။ မိၼ် မိၼ်ႇ မိၼ်ႈ မိၼ်း မိၼ်ႉ မိၼ်ႊ။ 14 ၶႃႈ။ ယိၼ် ယိၼ်ႇ ယိၼ်ႈ ယိၼ်း ယိၼ်ႉ ယိၼ်ႊ။ 16၊ 15 ၶႃႈ။ လိၼ် လိၼ်ႇ လိၼ်ႈ လိၼ်း လိၼ်ႉ လိၼ်ႊ။ 16 ၶႃႈ။ လိၼ် လိၼ်ႇ လိၼ်ႈ လိၼ်း လိၼ်ႉ လိၼ်ႊ။ 17 ၶႃႈ။ ဝိၼ် ဝိၼ်ႇ ဝိၼ်ႈ ဝိၼ်း ဝိၼ်ႉ ဝိၼ်ႊ။ 18 ၶႃႈ။ ႁိၼ် ႁိၼ်ႇ ႁိၼ်ႈ ႁိၼ်း ႁိၼ်ႉ ႁိၼ်ႊ။ 19 ၶႃႈ။ ဢိၼ် ဢိၼ်ႇ ဢိၼ်ႈ ဢိၼ်း ဢိၼ်ႉ ဢိၼ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပီႈၼွင်ႉတႆးဢွၼ်ႊလၢႆႊၶဝ် ၵူတ်းတိတ်းၵူတ်းလႅၼ်ၶႃႈၼေႃႈ။ ဢေႃႈၶႃႈ ၶေႃႈလႂ်ဢမ်ႇပွင်ႇၸႂ်ၼႆၵေႃႈ လဵၼ်ႈမႃးထၢမ် တႂ်ႈဝီႇတီႇဢူဝ်ႇၼႆႉၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ တၢင်းမိူဝ်ႈၼႆႉၵေႃႈ မႃးလူၸွမ်းၵၼ် ဝၼ်းၼႆႉ ဝၼ်းဢွၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ တၢင်းမိူဝ်ႈၼႆႉၵေႃႈ မႃးလူၸွမ်းၵၼ် ဝၼ်းၼႆႉ ဝၼ်းဢွၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။